မႂ်ႇသုင်ထိုင်ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 18 လိူၼ်ထူၼ်ႈ 6 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇ ၼႂ်းမိူင်းထႆးသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸၢႆးၶႄႇဢၼ်ၵႃႉၶၢႆဢွၼ်ႇယိင်း မိူင်းႁူမ်ႈတုမ် 20 ပၢႆ ၺႃးတီႉၺွပ်းတီႈမိူင်းထႆး။ ႁူဝ်ၶေႃႈၶၢဝ်ႇထီႉသွင် ထူပ်းႁၼ်ၶႆႇၵႆႇလႅၵ်ႈလၢႆႈပဵၼ်သီၶွင်ႇ တီႈၸႄႈဝဵင်းမႄႈသလဵင်း မိူင်းထႆး ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၸၢႆးၸၢဝ်းၶႄႇ ဢၼ်ၵႃႉၶၢႆဢွၼ်ႇယိင်း မိူင်းႁူမ်ႈတုမ် 20 ပၢႆ ၺႃးတီႉၺွပ်းတီႈမိူင်းထႆး ၼႆၸွမ်းၵၼ်ၶႃႈ။ ၸၢႆးၶႄႇဢၼ်ပဵၼ်ႁူဝ်ၼႃႈၸုမ်းၵႃႉၶၢႆၵူၼ်း ဢၼ်ၶဵဝ်ဢဝ်ဢွၼ်ႇယိင်း မိူင်းႁူမ်ႈတုမ် ၵႂႃႇႁဵတ်းမေးၶႄႇၼၼ်ႉ ၺႃးၸဝ်ႈၼႃႈတီႈပလိၵ်ႈႁၢၼ်မိူင်းထႆးၶဝ် တီႉၺွပ်းလႆႈတီႈဝဵင်းၵုင်းထဵပ်ႈ မိူင်းထႆး ၼႆယဝ်ႉ။ ပလိၵ်ႈႁၢၼ်ငဝ်ႈငုၼ်းၽၢႆႇသွပ်ႇသူၼ် လၢတ်ႈတီႈၽူႈသိုဝ်ႇၶၢဝ်ႇၶဝ် မိူဝ်ႈၼႂ်းဝၼ်းထီႉ 16 6 လိူၼ် 2026 ၼၼ်ႉဝႃႈ လႆႈႁူမ်ႈမိုဝ်းၵၼ်တင်းပလိၵ်ႈႁၢၼ်ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်းသေ ၵႂႃႇတီႉၺွပ်းဢဝ်ၵူၼ်းလၵ်ႉပၢႆႈတၢင်းၽိတ်း ၸိုဝ်ႈႁွင်ႉ ၵဝ်ႉၸုၼ်ႉ ဢႃႇယု 40 ပီ တီႈၼႃႈႁူင်းႁႅမ်းတီႈၼိုင်ႈ ဢၼ်မီးၼႂ်းၶဵတ်ႇလိၼ်လႅင် ဝဵင်းၵုင်းထဵပ်ႈ ဝႃႈၼႆ။ လွင်ႈတၢင်းမၼ်းၸိုင် မိူဝ်ႈၼႃႈၼႆႉ ၸဝ်ႈၼႃႈတီႈမိူင်းၶႄႇၶဝ် ၸွပ်ႇၸၢမ်းဢမူႉတၢင်းၽိတ်း လွင်ႈၶၢမ်ႈလႅၼ်လိၼ်သေ ၵႃႉၶၢႆၵူၼ်း။ မီးၸုမ်းၵႃႉၶၢႆၵူၼ်း ၸုမ်းၼိုင်ႈၼႆႉ ဢဝ်ဢွၼ်ႇယိင်းမိူင်းမၢၼ်ႈ 20 ပၢႆ လၵ်ႉလွမ်တေႃႉၶဝ်ႈၵႂႃႇၼႂ်းမိူင်းၶႄႇၼၼ်ႉ ပၢႆဢမ်ႇၵႃး ဢဝ်ၸၢဝ်းၶႄႇ 20 ပၢႆ သူင်ႇၵႂႃႇတီႈဝဵင်းတႃႈၵုင်ႈသေ ႁဵတ်းၵၢၼ်ႁႃၽူဝ်မေးပၼ်။ ဢၼ်ၽိတ်းမၢႆမီႈ မိူဝ်ႈၶၢမ်ႈလႅၼ်လိၼ်ၵေႃႈ ၼႄလွင်ႈတၢင်းဢၼ်ဢမ်ႇၸႂ်ႈလွင်ႈတႄႉသေ ႁဵတ်းဝီႇသႃႇပၢႆးမၢၵ်ႈမီး။ ၵွပ်ႈၼႆ ၸဝ်ႈၼႃႈတီႈၶႄႇၶဝ် လမ်းတီႉၺွပ်း ၵူၺ်းၵႃႈၺွပ်းလႆႈၵမ်ႈၽွင်ႈသေ ႁူဝ်ၼႃႈၶဝ်တႄႉ ပၢႆႈလွတ်ႈဝႆႉ။ ၵွပ်ႈၼႆ လုၵ်ႉတီႈၵၢၼ်ႁူမ်ႈသၢင်ႈ MLC ထုင်ႉမႄႈၶွင်လၢၼ်ႉၸၢင်ႉ လႄႈတင်းငဝ်ႈငုၼ်းၽၢႆႇတိုၵ်းတူၵ်းၵၢၼ်လွၵ်ႇလႅၼ်ၼိူဝ်ဢွၼ်ႊလၢႆႊ ACSC ၶဝ်သေ ယွၼ်းတၢင်းၸွႆႈထႅမ် ႁႂ်ႈမိူင်းထႆးၸွႆႈႁႃတီႉၺွပ်းပၼ်ၼႆယဝ်ႉ။ ၸဝ်ႈၼႃႈတီႈထႆးၶဝ် ၸွပ်ႇၸၢမ်းႁူပ်ႉႁၼ်ဝႃႈ မၼ်းၸၢႆးယိပ်းၽၢတ်ႉသပွတ်ႉ ဝႂ်ၶၢမ်ႈမိူင်းဢွၵ်ႇမိူင်းထႆး 21 ပွၵ်ႈ။ ၽွင်းဢၼ်တေၶဝ်ႈမိူဝ်းၶိုၼ်းမိူင်းမၢၼ်ႈၼၼ်ႉ ၸင်ႇၺႃးၸဝ်ႈၼႃႈတီႈၶဝ်တီႉၺွပ်း။ ၸဝ်ႈၼႃႈတီႈထႆး ထွၼ်ဢွၵ်ႇပႅတ်ႈဝီႇသႃႇမၼ်းၸၢႆးသေ တေပၼ်တၢမ်ႇလိုပ်ႈဢွၵ်ႇမိူင်း။ ဝၢႆးၼၼ်ႉ တေဢဝ်တူဝ်မၼ်းၸၢႆး သူင်ႇမွပ်ႈပၼ်ၸဝ်ႈၼႃႈတီႈမိူင်းၶႄႇၶဝ် ဝႃႈၼႆၶႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ထူပ်းႁၼ်ၶႆႇၵႆႇလႅၵ်ႈလၢႆႈပဵၼ်သီၶွင်ႇ တီႈၸႄႈဝဵင်းမႄႈသလဵင်း မိူင်းထႆး ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 15 6 လိူၼ် 2026 ယၢမ်းဝၢႆးဝၼ်းၼၼ်ႉ လုမ်းၽၢႆႇဢုပ်ႉပိူင်ႇ ဝဵင်းမႄႈသလဵင်း ၸႄႈတွၼ်ႈမႄႈႁွင်ႈသွၼ် မိူင်းထႆး လႆႈႁပ်ႉၶေႃႈတိူင်ႇလၢတ်ႈတီႈၵူၼ်းမိူင်း ဢၼ်လၢၵ်ႇလၢႆးဢၼ်ၼိုင်ႈ။ လွင်ႈတၢင်းတႄႉ ၵူၼ်းဝၢၼ်ႈၼႂ်းပိုၼ်ႉတီႈ ဢိူင်ႇယူမ်းတႂ်ႈ ဝဵင်းမႄႈသလဵင်း ၵႂႃႇသိုဝ်ႉၶႆႇၵႆႇသေ မႃးတူမ်ႈၵိၼ်။ ၵူၺ်းၵႃႈ ၶႆႇၵႆႇၸိူဝ်းတူမ်ႈဝႆႉၼၼ်ႉ ၽိူဝ်ႇမႃးၵွၵ်းတူၺ်း လႆႈႁၼ်ပဵၼ်သီၶွင်ႇ ဢွၵ်ႇမၼ်းသမ်ႉပဵၼ်သီၵမ်ႇ လႆႈႁၼ်လၢၵ်ႇလၢႆးလႄႈ ၵူၼ်းဝၢၼ်ႈၶဝ် ၸင်ႇဢဝ်လွင်ႈၼႆႉ ၵႂႃႇတိူင်ႇတီႈပူႇၵၢင်ႉဝၢၼ်ႈၶဝ်။ လိုၼ်းသုတ်း လွင်ႈၼႆႉ ၵႂႃႇထိုင်တီႈလုမ်းဢုပ်ႉပိူင်ႇၸၼ်ႉၸႄႈဝဵင်းသေ ၽူႈမီးပုၼ်ႈၽွၼ်းၶဝ်လၢႆၽၢႆႇ ၸင်ႇလႆႈလူင်းပိုၼ်ႉတီႈ ၸႅတ်ႈထတ်းတူၺ်း ၸွမ်းႁၢၼ်ႉၶၢႆၶူဝ်းၶွင်လႄႈ ၸဝ်ႈႁၢၼ်ႉၶၢႆၶူဝ်းၶွင်တႄႉ လၢတ်ႈဝႃႈ လႆႈႁပ်ႉသိုဝ်ႉၶႆႇၵႆႇၸိူဝ်းၼၼ်ႉ တီႈႁၢၼ်ႉၶၢႆလုမ်း တီႈၵဵင်းမႂ်ႇ လုၵ်ႉၵဵင်းမႂ်ႇ သူင်ႇမႃးပၼ် ႁၢၼ်ႉၶၢႆၵုၼ်ႇယွႆႈ ၼႂ်းပိုၼ်ႉတီႈ လၢႆတီႈလၢႆတၢင်း။ ဝၢႆးပဵၼ်ၸိူင်ႉၼၼ်ယဝ်ႉ ၸဝ်ႈၼႃႈတီႈၶဝ် ၸင်ႇလႆႈပိုၼ်ၽၢဝ်ႇႁႄႉႁၢမ်ႈ လွင်ႈၵိၼ်ၶႆႇၵႆႇ ဢၼ်လႅၵ်ႈလၢႆႈပဵၼ်သီဝႆႉ။ ၽၢႆႇၸဝ်ႈႁၢၼ်ႉၵေႃႈ လၢတ်ႈဝႃႈ ဢဝ်ၶႆႇၵႆႇ ဢၼ်လႅၵ်ႈလၢႆႈသီၸိူဝ်းၼၼ်ႉ မႃးလႅၵ်ႈဢဝ် ဢၼ်လီၶိုၼ်းလႆႈလၢႆလၢႆ။ ၼႂ်းဝၼ်းထီႉ 16 6 လိူၼ် 2026 ၼၼ်ႉ ၸဝ်ႈၼႃႈတီႈၶဝ် ဢဝ်ၶႆႇၵႆႇလႅၵ်ႈလၢႆႈသီၸိူဝ်းၼၼ်ႉ ၶဝ်ႈၸႅတ်ႈထတ်းတူၺ်း ၼႂ်းႁွင်ႈထတ်းၸႅတ်ႈ တူၺ်းမေႃယႃၶဝ် လႆႈႁူႉဝႃႈ ၶႆႇၵႆႇၸိူဝ်းၼႆႉ ပဵၼ်ၶႆႇၵႆႇဢၼ်တႄႉယူႇ ဢမ်ႇၸႂ်ႈၶႆႇၵႆႇပွမ်။ လႆႈထူပ်းႁၼ်ဝႃႈ မီးၸိူဝ်ႉမႅင်းတၢင်းပဵၼ် ပႅၵ်ႉထီးရီးယႃး တၢင်းၼႂ်းၶႆႇၵႆႇ။ ၵူၺ်းၵႃႈ လွင်ႈတၢင်းဢၼ်ႁဵတ်းႁႂ်ႈပဵၼ်လွင်ႈလၢၵ်ႇလၢႆး လႅၵ်ႈလၢႆႈသီၼၼ်ႉတႄႉ တိုၵ်ႉတေၸႅတ်ႈထတ်းတူၺ်းထႅင်ႈယူႇ။ ၶႆႇၵႆႇၸိူဝ်းၼႆႉ ယင်းသိုပ်ႇသူင်ႇဝႆႉတီႈ ငဝ်ႈငုၼ်းပႃးယူတ်းယႃ မၢႆ 1 တီႈဝဵင်းၵဵင်းမႂ်ႇ တႃႇၸႅတ်ႈထတ်းတူၺ်းလီငၢမ်း။ တွၼ်ႈတႃႇၶေႃႈတွပ်ႇတႄႉ တေလႆႈပႂ်ႉမွၵ်ႈ 1 ဝူင်ႈၼႆ ဝႃႈၼႆၶႃႈဢေႃႈ။ ၶၢဝ်းၶိဝ်းၼႆႉ ၽၢႆႇၽူႈမီးပုၼ်ႈၽွၼ်းၶဝ် ပိုၼ်ၽၢဝ်ႇႁႄႉႁၢမ်ႈၵိၼ်ၶႆႇၵႆႇ ဢၼ်လၢၵ်ႇလၢႆးမီးသီ။ ပေႃးမီးၵူၼ်းမိူင်းထူပ်းႁၼ် ပေႃးၼႆၸိုင် ႁႂ်ႈႁိပ်ႈၼႅတ်ႈတိူင်ႇတီႈ ၽူႈယႂ်ႇဝၢၼ်ႈ ပူႇၵၢင်ႉလႂ် တီႈလုမ်းလႂ် ၸဵမ်ၸိူဝ်းၼႆႉ ဝႃႈၼႆၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈ ၸိူဝ်းယူႇၼႂ်းမိူင်းထႆးၵေႃႈ ႁႂ်ႈၽၢင်ႉသတိၵၼ်ၼႆၶႃႈၼေႃႈ။ ယဝ်ႉၵေႃႈ တေလႆႈႁၼ်ၶၢဝ်ႇထႆးထႅင်ႈဢၼ်ၼိုင်ႈ ပိုၼ်ၽၢဝ်ႇဢွၵ်ႇမႃး လွင်ႈတၢင်းၵိၼ်လုၵ်ႈၸိၼ်ႉ ဢမ်ႇၼၼ် ၼိူဝ်ႉၵွၼ်ႈ လႄႈ မူယေႃး ဢၼ်ဢမ်ႇထုၵ်ႇလီသိုဝ်ႉၵိၼ် ၸိူဝ်းၼၼ်ႉထႅင်ႈတင်းၼမ် ဝႃႈၼႆၶႃႈဢေႃႈ။